မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းမၢၼ်ႈတူၼ်ႈတီး ၶဝ်ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ဝၢႆးသေ PNO ယိုဝ်းပလိၵ်ႈမၢၼ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ တႄႇႁူဝ်လိူၼ်မေႇၼႆႉမႃး ၽၢႆႇတၢင်းပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇၼႂ်းဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းႁၢဝ်ႈႁႅင်း ႁဵတ်းႁႂ်ႈၵူၼ်းပိုၼ်ႉတီႈဢွၵ်ႇၶၢဝ်းတၢင်းယၢပ်ႇၽိုတ်ႇ ဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆဢေႃႈ။ မိူဝ်ႈၼႂ်းဝၼ်းထီႉ 6 ႁႃလိူၼ် ပီ 2025 ၶၢဝ်းယၢမ်းဝၢႆးဝၼ်း 4 မူင်း ၵူၼ်းမိူင်းဝဵင်းတူၼ်ႈတီး လုၵ်ႉတၢင်းဝဵင်းလိူဝ်ႇသေ ပွၵ်ႈၶိုၼ်းႁိူၼ်းၼၼ်ႉ ပလိၵ်ႈမၢၼ်ႈၵူတ်ႇထတ်းႁၢဝ်ႈႁႅင်း တီႈၵဵတ်ႉလၢၼ်ႇထုင်ႉၽူဝ်ႇ တၢင်းၶဝ်ႈဝဵင်းတူၼ်ႈတီးႁၢဝ်ႈႁႅင်းဝႃႈၼႆဢေႃႈ။ ၼၢင်းယိင်းၵူၼ်းဝဵင်းတူၼ်ႈတီး လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝႃးၽွင်းႁဝ်းၶႃႈလုၵ်ႉတီႈဝဵင်းလိူဝ်ႇ ပွၵ်ႈမႃးၶိုၼ်းတူၼ်ႈတီး သိုၵ်းမၢၼ်ႈပလိၵ်ႈမၢၼ်ႈပႂ်ႉထတ်းတီႈထုင်ႉၽူဝ်ႇႁၢဝ်ႈႁႅင်း ဢဵတ်းသႂ်ႇသဵင်ယႂ်ႇသဵင်လူင် ဝႃႈၵႂႃႇလႂ်မႃး ၵႂႃႇႁဵတ်းသင် ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉ ထတ်းမၢႆၾၢင် သမၢတ်ႉၵၢတ်ႉ ၸိူဝ်းၼႆႉပႃး ငိၼ်းဝႃႈၶဝ်ၵူဝ်သိုၵ်း PDF ၶဝ်ႈဝဵင်းလႄႈထတ်းဝႃႈၼႆၶႃႈၼႄႇ။ ယၢမ်းလဵဝ်တီႈဝဵင်းတူၼ်ႈတီး ပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ထတ်းပႃးဝႂ်လူတ်ႉၶပ်းၵႃး လၢႆႇသိၼ်ႇ ၸိူဝ်းၼႆႉပႃးထႅင်ႈဢေႃႈ။ သင်ဝႃႈၶဝ်တီႉၺွပ်းလႆႈၵူၼ်းဢမ်ႇမီးဝႂ်ၶႂၢင်ႉ ၶပ်းလူတ်ႉသေ ၶပ်းလူတ်ႉၵႂႃႇမႃး ဢမ်ႇၼၼ် ယိုတ်းလႆႈလူတ်ႉၵႃးဢမ်ႇမီးဝႂ်ၶွၼ်ႇ လၢႆႇသိၼ်ႇ ၸိူဝ်းၼႆႉၼႆၸိုင် ၶဝ်ယိုတ်းဢဝ်လူတ်ႉၵႃးလၢႆလၢႆၶႃႈဢေႃႈ။ ပွၵ်ႈၼႆႉဢမ်ႇၵႂႃႇထုတ်ႇဢဝ်ၶိုၼ်းလႆႈမိူၼ်ၵူႈပွၵ်ႈ ပလိၵ်ႈၶဝ်တေဢဝ်ႁဵတ်းသင်တႄႉဢမ်ႇႁူႉ ၵမ်ႈၽွင်ႈၵေႃႈဝႃႈ တေသူင်ႇၵႂႃႇတၢင်းမိူင်းတႆးပွတ်းႁွင်ႇလႄႈ လႅၼ်လိၼ်တႆးယၢင်းလႅင် မိူင်းတႆးပွတ်းၸၢၼ်း ဢွင်ႈတီႈပဵၼ်ပၢင်တိုၵ်းၸိူဝ်းၼၼ်ႉ ၵူၼ်းမိူင်းဝဵင်းတူၼ်ႈတီးၵေႃႉၼိုင်ႈလၢတ်ႈၼႄၼင်ႇၼႆၶႃႈဢေႃႈ။ ၵူႈပွၵ်ႈလူတ်ႉၵႃးဢၼ်ၺႃးပလိၵ်ႈမၢၼ်ႈ သိုၵ်းမၢၼ်ႈတီႉၺွပ်းဝႆႉၸိူဝ်းၼၼ်ႉ ဢဝ်ငိုၼ်းၵႂႃႇထုတ်ႇဢဝ်ၶိုၼ်းတီႈႁူင်းပလိၵ်ႈမၢၼ်ႈ ၼိုင်ႈလမ်းလႂ် 30 သႅၼ် ထိုင် 50 သႅၼ်ပျႃး ၵမ်းၼႆႉတႄႉဢမ်ႇလႆႈယဝ်ႉ။ လူတ်ႉၶိူင်ႈၸိူဝ်းၼၼ်ႉတႄႉ ပေႃးမီးဝႂ်လၢႆႇသိၼ်ႇၶပ်းလူတ်ႉၼႆ ၵႂႃႇထုတ်ႇၶိုၼ်းတီႈႁူင်းပလိၵ်ႈလႆႈ ၵႃးတႄႉဢမ်ႇလႆႈယဝ်ႉ။ ငိၼ်းၵူၼ်းၼႂ်းပွၵ်ႉလၢတ်ႈဝႃႈ ၶဝ်ဢဝ်ၸႂ်ႉၽွင်းၶဝ်ထႅမ်ႁႅင်းသိုၵ်းၵႂႃႇမိူင်းပၢႆး ယွႃႇငၢၼ်းတၢင်းမိူင်းတႆးပွတ်းႁွင်ႇၸိူဝ်းၼၼ်ႉဝႃႈၸိူင်ႉၼင်ႇၼႆၶႃႈဢေႃႈ။ လွင်ႈသိုၵ်းမၢၼ်ႈပလိၵ်ႈမၢၼ်ႈၵူတ်ႇထတ်းလူတ်ႉၵႃးၶဝ်ႈဢွၵ်ႇဝဵင်းႁၢဝ်ႈႁႅင်းၼႆႉ ၵူၼ်းပိုၼ်ႉတီႈတႄႉလၢတ်ႈဝႃႈ ယွၼ်ႉပိူဝ်ႈလုၵ်ႈၸုမ်းပျီႇတုၸိတ်ႉ PNO ၵေႃႉၼိုင်ႈမဝ်းလဝ်ႈသေ ယိုဝ်းပလိၵ်ႈမၢၼ်ႈ ၽွင်းႁႄႉၵူတ်ႇထတ်းလူတ်ႉၵႃး မိူဝ်ႈၼႂ်းဝၼ်းထီႉ 1 ႁႃလိူၼ် ပီ 2025 ၶၢဝ်းယၢမ်း 11 မူင်း တီႈႁိမ်းၵၢတ်ႇဢူဝ်းသျိၼ်းၼၼ်ႉဝႃႈၼႆ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈလၢတ်ႈတီႈသိုဝ်ႇၶၢဝ်ႇဝႃႈ ၽွင်းပလိၵ်ႈႁႄႉၵႃးဢၢင်ႈၵူတ်ႇထတ်း ပျီႇတုၸိတ်ႉၵဝ်ႇၵေႃႉၼိုင်ႈ မဝ်းလဝ်ႈသေ ၶိုၼ်းတွပ်ႇထဵင်ၽိတ်းမေႃးၵၼ် ပျီႇတုၸိတ်ႉၵဝ်ႇၼၼ်ႉ လၢၵ်ႈဢဝ်ၵွင်ႈ ယိုဝ်းသႂ်ႇပလိၵ်ႈမၢၼ်ႈ မၢတ်ႇၸဵပ်းထိုင်တီႈလႆႈသူင်ႇႁူင်းယႃၼႆၶႃႈ။ ပျီႇတုၸိတ်ႉၼၼ်ႉတႄႉ ၺႃးၶင်ဝႆႉတီႈႁူင်းပလိၵ်ႈမဵဝ်းမႃႉ ၵၢင်ဝဵင်းတူၼ်ႈတီးယဝ်ႉဝႃႈၼႆဢေႃႈ။ တီႈဝဵင်းတူၼ်ႈတီးၼႆႉ ဢမ်ႇၵႃးတီႈၵဵတ်ႉထုင်ႉၽူဝ်ႇၵူၺ်း မိူၼ်ၼင်ႇတီႈသီႇလၵ်း သဵၼ်ႈတၢင်းလုၵ်ႉတီႈဝဵင်းႁူဝ်ပူင်း ၶဝ်ႈဝဵင်းတူၼ်ႈတီး တၢင်းလူင်းၽြႃးသူႇလႃႇမုၼိ သဵၼ်ႈတၢင်းလဵပ်ႈဝဵင်းၽၢႆႇဢွၵ်ႇ တၢင်းငွၵ်းႁိမ်းလုမ်းသၽႃး ႁိမ်းလုမ်းၶႆႇၶႃပီလႅင် ၼိူဝ်သဵၼ်ႈတၢင်းလူင်ၵၢင်ဝဵင်း ႁိမ်းၵၢတ်ႇဢူဝ်းသျိၼ်း ႁိမ်းႁၢင်ႈၽႅၼ်ႇလိၼ် ႁိမ်းပမ်ႉၼမ်ႉမၼ်း POC လႄႈ ႁိမ်းပၢင်ပွႆးႁူင်းၾႆးမိၼ် ၸဵမ်ၸိူဝ်းၼႆႉၵေႃႈ ပႂ်ႉၵူတ်ႇထတ်းပႃးဝႃႈၼႆၶႃႈဢေႃႈ။ မိူၼ်ၼင်ႇတီႈၵဵတ်ႉလၢၼ်ႇတၢင်းၶဝ်ႈဢွၵ်ႇဝဵင်းမိူင်းပွၼ်ၵေႃႈ သိုၵ်းမၢၼ်ႈပႂ်ႉၵူတ်ႇထတ်းလူတ်ႉၵႃး ဢမ်ႇမီးဝႂ်ၶွၼ်ႇမိူၼ်ၵၼ်ၼႆၶႃႈ။